ထမ်ႇမတြႃး ဢၼ်မီးႁူဝ်ၶေႃႈၸိုဝ်ႈဝႃႈ သပ်ႉပေႇ သင်ႇၶႃႇရႃႇ ဢၼတ်ႉတႃႇ ႁေႃးဝႆႉမိူဝ်ႈလိူၼ် 7 မူၼ်း ပီပုတ်ႉထသႃႇသၼႃႇ 2564 ဝႃႇ၊ ပီၶရိတ်ႉ ဝၼ်းထီႉ 5 လိူၼ်ၸုၼ်ႇ ပီ 2020 တီႈဝတ်ႉဢၼတ်ႉတဝိပတ်ႉသၼႃႇၵမ်ႇမထၢၼ်း ၵၢတ်ႇၵူႇ ဝဵင်းတူၼ်ႈတီး။ ၵွၼ်ႇတီႈၼင်ႈပတိပတ်ႉၵူႈၵမ်းၼႆႉ ၶႃႈႁဝ်းဢွၼ်ၵၼ်ဝႆႈသႃ ရတၼႃႇသၢမ်ၸဝ်ႈၵွၼ်ႇ။ ပုတ်ႉထင်ႇ တီႈပုတ်ႉထၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ ထမ်ႇမင်ႇ တီႈထမ်ႇမတြႃးၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သင်ႇၶင်ႇ တီႈဢရိယႃႇပႅတ်ႇၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ တေႃႇသိုပ်ႇၵႂႃႇၼႆႉ ႁဝ်းတေလႆႈလူႇၶၼ်ႇထႃႇႁႃႈပိူင် တီႈၽြႃး တြႃး သင်ႇၶႃႇၵွၼ်ႇ။ ပုတ်ႉထင်ႇ ၵႃႈတီႈ ၶၼ်ႇထႃႇႁႃႈပိူင် တီႈငႅပ်ႈၼႆႉ လူႇတၢၼ်းၸဝ်ႈဢေႃႈ။ ထမ်ႇမင်ႇ ၵႃႈတီႈ ၶၼ်ႇထႃႇႁႃႈပိူင် တီႈငႅပ်ႈၼႆႉ လူႇတၢၼ်းၸဝ်ႈဢေႃႈ။ သင်ႇၶင်ႇ ၵႃႈတီႈ ၶၼ်ႇထႃႇႁႃႈပိူင် တီႈငႅပ်ႈၼႆႉ လူႇတၢၼ်းၸဝ်ႈဢေႃႈ။ တေႃႇသိုပ်ႇၵႂႃႇၼႆႉ ႁဝ်းတေလႆႈၵၼ်ႇတေႃး ဢရိယႃႇၸဝ်ႈၶဝ် ၵူႈၸဝ်ႈၸဝ်ႈၵွၼ်ႇ။ ၼႆႉ ၼူပ်ႉလူင်းတီႈပိုၼ်ႉယဝ်ႉၵေႃႈ ဝႃႈၸွမ်း။ ဢရိယႃႇၸဝ်ႈ ၵူႈၸဝ်ႈၸဝ်ႈၶႃႈ၊ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈဢမ်ႇႁူႉသေလႄႈ တင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်ႇတရၢႆးလူင် ဢၼ်ႁႄႉတႃႉ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ လၢႆးၵၢၼ်ၼင်ႈ ဢၼတ်ႉတဝိပတ်ႉသၼႃႇ ၽႃႇဝၼႃႇ ႁႃႁၼ်ယွတ်ႈထမ်းဢၼတ်ႉတၼႆႉၼႆ ဢွၼ်တၢင်းသုတ်းၼႆႉ ႁႂ်ႈႁဝ်းၼင်ႈၶႃၵႆႇၵုတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၵေႃႈလႆႈ မိုဝ်းသွင်ၶွၼ်တၢင်ႇတၵ်း ပေႃးယဝ်ႉၼႆ ဝႆႉတူဝ်ႁဝ်းသိုဝ်ႈသိုဝ်ႈ ယႃႇပေၶဵင်ႈပူၼ်ႉတီႈ ယႃႇပေယွၼ်ႇယၢၼ်းပူၼ်ႉတီႈ။ ပေႃးယဝ်ႉၼႆ ႁႂ်ႈႁဝ်းလပ်းႁူၼိူဝ်ႉ ပိုတ်ႇႁူၺၢၼ်ႇပိင်ႇၺႃႇ၊ လပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ၊ ယၵ်ႉတူၺ်းတီႈမၼေႃးဝိၺ်ႇၺၢၼ်ႇ ၸႂ်တီႈဢၼ်ႁူႉၼၼ်ႉ ဢၼ်လႂ်သေဢၼ်ၼႆ တီႈဢၼ်မၼ်းပေႃႇၵိူတ်ႇၶိုၼ်ႈမႃးၼၼ်ႉၼႆၵေႃႈ ႁႂ်ႈႁဝ်းမေႃဝူၼ်ႉဝၢင်း တႅပ်းတတ်းတီႈၸႂ်ဢၼ်ႁူႉၼႆႉ ဢွၼ်တၢင်းႁဝ်းဢမ်ႇပႆႇႁၼ်ၸဵပ်း ဢမ်ႇပႆႇႁၼ်တုၵ်ႉၶ ဢမ်ႇပႆႇပွင်ႇၸႂ်ၼိူဝ်ဢၼတ်ႉတတိူဝ်ႉၵေႃႈ တူၺ်းလူမ်းထူၺ်ႈၸႂ်ၶဝ်ႈဢွၵ်ႇဢွၼ်တၢင်း။ ထူၺ်ႈၸႂ်ၶဝ်ႈယၢဝ်းယၢဝ်း ယဝ်ႉၵေႃႈ ထူၺ်ႈၸႂ်ဢွၵ်ႇယၢဝ်းယၢဝ်း၊ ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ယဝ်ႉၵေႃႈ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉ၊ ၶဝ်ႈၵိူတ်ႇဢွၵ်ႇတၢႆ ၶဝ်ႈပဵၼ်ဢွၵ်ႇလု ပွင်းၵိူတ်ႇဝႅပ်ႈတၢႆၼႆႉ ၼႆႉႁႂ်ႈႁဝ်းယၵ်ႉတူၺ်းၼႂ်းၵႃႇယတူၼ်တူဝ် ႁွင်ႉဝႃႈ ၵႃႇယႃႇၼုပတ်ႉသၼႃႇ။ ယၵ်ႉတူၺ်းဝႃႈ ဢုပ်ႉပိူင်ႇလႆႈဢႃႈ ဢမ်ႇဢုပ်ႉပိူင်ႇလႆႈဢႃႈ တူဝ်ၶွင်ႁဝ်း ဢၼ်တီႈႁဝ်းဝႃႈ မၼ်းပဵၼ်တူဝ်ၶွင်ႁဝ်း ဢၼ်ဝႃႈၼၼ်ႉ။ ယၵ်ႉၶိုၼ်းၼႂ်းတူဝ် တီႈမၼ်းပေႃႇၵိူတ်ႇၶိုၼ်ႈ။ ထူၺ်ႈၸႂ်ၶဝ်ႈယဝ်ႉၼႆ ဝီၶိုၼ်းထူၺ်ႈၸႂ်ဢွၵ်ႇ၊ ထူၺ်ႈၸႂ်ဢွၵ်ႇယဝ်ႉၼႆ ယႃႇပေၶိုၼ်းထူၺ်ႈၸႂ်ၶဝ်ႈ။ တွင်ႉတီႈမၼ်းပွင်းယူႇၼၼ်ႉၼႆ ယႃႇပေမၼ်းဝႅပ်ႈ၊ တွင်ႉတီႈမၼ်းဝႅပ်ႈယူႇၼၼ်ႉၼႆ ယႃႇပေမၼ်းပွင်း။ ပေႃးဝႃႈမၼ်းပဵၼ်ၶွင်ႁဝ်းၼႆ ၶိုဝ်းမၼ်းႁဵတ်းလႆႈ။ ပေႃးဝႃႈဢုပ်ႉပိူင်ႇၽွင်းငမ်းမၼ်းလႆႈၼႆၵေႃႈ ၸွင်ႇတေဝႃႈ ၶဝ်ႈၵိူတ်ႇဢွၵ်ႇတၢႆ၊ ပေႃးၶဝ်ႈယဝ်ႉ ဢွၵ်ႇၵေႃႈတၢႆ၊ ပေႃးဢွၵ်ႇယဝ်ႉ ၶဝ်ႈၵေႃႈတၢႆ၊ ပေႃးတၢႆယဝ်ႉၵေႃႈၵိူတ်ႇ၊ ၸွင်ႇတေဝႃႈ ၵိူတ်ႇတၢႆ။ တွင်ႉတီႈမၼ်းပွင်းယူႇၼၼ်ႉၼႆ ပေႃးဢမ်ႇဝႅပ်ႈၵေႃႈတၢႆ၊ တွင်ႉတီႈမၼ်းဝႅပ်ႈယူႇၼၼ်ႉၼႆ ပေႃးဢမ်ႇပွင်းၵေႃႈတၢႆ၊ ပေႃးတၢႆယဝ်ႉၵေႃႈၵိူတ်ႇ၊ ပေႃးၵိူတ်ႇယဝ်ႉၵေႃႈတၢႆ။ ဢၼ်ၼႆႉ ၸွင်ႇတေဝႃႈ ၵိူတ်ႇတၢႆ ၵိူတ်ႇတၢႆ ဝႃႈၼၼ်။ ပဵၼ်ယူႇ လူႉယူႇ ၵိူတ်ႇယူႇ လပ်းယူႇ ၵိူတ်ႇယူႇ တၢႆယူႇ၊ သိုပ်ႇပဵၼ်သိုပ်ႇလူႉ လႅၵ်ႈလၢႆႈၶၢႆႉယူႇတိၵ်းတိၵ်း၊ ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈ၊ ၵိူင်းယူႇတိၵ်းတိၵ်း လႅၵ်ႈလၢႆႈၶၢႆႉယူႇတိၵ်းတိၵ်း၊ ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈ။ မၼ်းၸင်ႇတေဝႃႈ ဢမ်ႇၸႂ်ႈတူဝ်ၵဝ်၊ မၼ်းပဵၼ်ဢၼတ်ႉတ။ တီႈတႄႉမၼ်းၵေႃႈ ၶႂ်ႈႁူႉဢၼ်ပွင်ႇၸႅင်ႈလႅင်းၸႂ်ဝႃႈ မၼ်းဢမ်ႇၸႂ်ႈၶွင်ႁဝ်း တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼႆႉ။ ၵွပ်ႈပိူဝ်ႈသင်လႄႈ မၼ်းဢမ်ႇၸႂ်ႈၶွင်ႁဝ်းၼႃႇ၊ ႁဝ်းဢမ်ႇဢုပ်ႉပိူင်ႇလႆႈ။ ပေႃးမၼ်းပဵၼ်ၶွင်ႁဝ်းၵေႃႈ ႁဝ်းၵေႃႈထုၵ်ႇလီဢုပ်ႉပိူင်ႇလႆႈ။ ပေႃးဢဝ်တႃၼိူဝ်ႉတူၺ်းၼႆၵေႃႈ ႁႂ်ႈမၼ်းၼုမ်ႇသေႇသေႇ ႁႂ်ႈမၼ်းႁၢင်ႈလီယူႇသေႇသေႇ၊ ပေႃးပဵၼ်လုၵ်ႈဢွၼ်ႇ ယႃႇပေႁႂ်ႈမၼ်းၵႄႇ။ ပေႃးဢႃႇယု 14 40 50 ယဝ်ႉၼႆ ႁႂ်ႈမၼ်းပွၵ်ႈၶိုၼ်းပဵၼ်လုၵ်ႈဢွၼ်ႇၶိုၼ်း၊ ႁႂ်ႈမၼ်းပွၵ်ႈၶိုၼ်းပဵၼ်ဝၢဝ်ႇပဵၼ်သၢဝ်ၶိုၼ်း၊ ယႃႇပေႁႂ်ႈမၼ်းထဝ်ႈမၼ်းၵႄႇ၊ ယႃႇပေႁႂ်ႈမၼ်းႁူဝ်ႁွၵ်ႇႁူဝ်သႃး၊ ယႃႇပေႁႂ်ႈမၼ်းႁဵဝ်ႇမၼ်းယွၼ်ႈ မၼ်းယွၼ်ႉယၢၼ်ၼႆ ႁႂ်ႈမၼ်းၶဵင်ႈယူႇ ႁႂ်ႈႁၢင်ႈလီယူႇသေႇသေႇ။ ပေႃးဝႃႈမၼ်းပဵၼ်ၶွင်ႁဝ်းတႄႉ ႁဝ်းၵေႃႈထုၵ်ႇလီႁႂ်ႈမၼ်း မိူၼ်ၼင်ႇၸႂ်ႁဝ်းဢဵၼ်းဢၢၼ်းယူႇၼင်ႇၵဝ်ႇ။ ၵွပ်ႈပိူဝ်ႈဝႃႈ မၼ်းဢမ်ႇၸႂ်ႈၶွင်ႁဝ်းၼၼ်ႉၼႃႇ မၼ်းၸင်ႇလႆႈဝႃႈ မၼ်းပဵၼ်ဢၼတ်ႉတ။ ႁဵတ်းသင်လႄႈဝႃႈၸိူင်ႉၼၼ်ၼႆ မိူၼ်ၼင်ႇ ပၢၼ်မိူဝ်ႈၶမ်းၽြႃးပဵၼ်ၸဝ်ႈႁဝ်း ၵႂႃႇၶျွတ်ႈဢဝ် သၸ်ႉၸၵလပိုၵ်ႈၼၼ်ႉ ၵွပ်ႈပိူဝ်ႈဝႃႈ ဝႃႇတသၸ်ႉၸၵလပိုၵ်ႈၼၼ်ႉ ဝႃႈႁိုဝ် ဢၼ်ပဵၼ်ၸိူဝ်ႉပဵၼ်ၽၼ်း ၵူႈၸိူဝ်ႉၵူႈလွင်ႈ မီးၽႅၼ်ႇလိၼ် ပဵၼ်တီႈပိုင်ႈပႃးသႂ် မီးၽႅၼ်ႇလိၼ် တီႈပဵၼ်တီႈပိုင်ႈဢိင်။ မိူၼ်ၼင်ႇၸိူဝ်ႉၽၼ်း ပေႃးဝၢၼ်ႇတူၵ်းလူင်းလိၼ်ၼႆၵေႃႈ တိုၼ်းၶိုၼ်ႈ။ ၼႃႇ မိူၼ်ၼင်ႇၶၼ်ႇထႃႇႁႃႈပိူင်ၼၼ်ႉၵေႃႈ မိူၼ်ၼင်ႇၼၼ်ၼင်ႇၵဝ်ႇ၊ မိူၼ်ၼင်ႇၸိူဝ်ႉ မိူၼ်ၼင်ႇၽၼ်း ပေႃးဝၢၼ်ႇလူင်းလိၼ်ယဝ်ႉၼႆၵေႃႈ မၼ်းၵေႃႈၸင်ႇတေပိုင်ႈဢိင်ၼိူဝ်သေ ၶၼ်ႇထႃႇႁႃႈပိူင် ၸင်ႇတေၵိူတ်ႇမႃးပဵၼ်တူဝ်ပဵၼ်တူၼ် ပွင်ႇဝႃႈပဵၼ်ဢတ်ႉတ ႁွင်ႉဝႃႈ ဢတ်ႉတဝႃႇတ။ ၶုၼ်ၶမ်းၽြႃးပဵၼ်ၸဝ်ႈ သမ်ႉဝႃႈ ဢၼတ်ႉတဝႃႇတ။ ပေႃးဝႃႈ မၼ်းမိူဝ်းဢုပ်ႉပိူင်ႇလႆႈ မိူဝ်းၽွင်းငမ်းမၼ်းလႆႈ မိူဝ်ႈလဵဝ် ဢႃႇယုဢသၢၵ်ႈမိူဝ်ႈလႂ်ၵေႃႈ ႁိုဝ် 60 70 ပၢႆယဝ်ႉ မီးၶဵဝ်ဝၢင်ႇ မီးႁူ မီးတႃၵေႃႈမူၵ်း။ ပေႃးဝႃႈမၼ်းပဵၼ်ဢတ်ႉတတႄႉ ပေႃးမၼ်းပဵၼ်ၶွင်မႂ်းတႄႉၼႆ ႁိုဝ်မၼ်းပွၵ်ႈၶိုၼ်း ၼႃႇ ပဵၼ်ဝၢဝ်ႇ ပဵၼ်ၼုမ်ႇလူး ႁိုဝ်မၼ်းမိူၼ်ၼင်ႇ ၶုၼ်ၸၢႆး မႃးၸွမ်းမၼ်း 500 ၼၼ်ႉ ၶုၼ်ၸၢႆး မိူင်းမၢၼ်ႇလႃႉၶဝ် ၶုၼ်ၸၢႆးမိူင်းမၢၼ်ႇလႃႉၶဝ် ၶုၼ်ၸၢႆး မိူင်းဝေႇသႃႇလီႇၶဝ်ၼႃႇ ၵေႃႈၶိုဝ်းမၼ်းၼုမ်ႇမိူၼ်ၼင်ႇၶုၼ်ၸၢႆးၶဝ်ၼၼ်ႉလႄႈ ပေႃးဝႃႈမၼ်းပဵၼ်ဢတ်ႉတ ပေႃးမၼ်းဢုပ်ႉပိူင်ႇၽွင်းငမ်းမၼ်းလႆႈတႄႉ သၸ်ႉၸၵလပိုၵ်ႈၵေႃႈ ဢမ်ႇၸၢင်ႈတွပ်ႇထဵင် ဢမ်ႇၸၢင်ႈတၵ်ႉသဵင်လႆႈၼႆၵေႃႈ ၵမ်းလိုၼ်းသုတ်းၵေႃႈ ယွမ်းၸူးၵႂၢမ်းၽြႃးပဵၼ်ၸဝ်ႈ ၶၼ်ႇထႃႇႁႃႈပိူင်ၼႆႉ မၼ်းပဵၼ်ဢၼတ်ႉတ မၼ်းလုၵ်ႉတီႈလႂ်မႃး ပေႃးဝႃႈႁႂ်ႈမၼ်းယေႃႈၵႅပ်ႈငၢႆႈငၢႆႈ မၼ်းယၢမ်ႈမီးမႃးယဝ်ႉ ပၢၼ်မိူဝ်ႈၽြႃးပဵၼ်ၸဝ်ႈႁဝ်း ဢတ်ႉတဝႃႇတ လႄႈ ဢၼတ်ႉတဝႃႇတ။ ဢတ်ႉတဝႃႇတ ဝႃႈမၼ်းပဵၼ်တူဝ်ႁဝ်း မၼ်းပဵၼ်ၶွင်ႁဝ်း ယၢင်ႇလႄႈဝႃႈ မၼ်းဢမ်ႇၸႂ်ႈၶွင်ႁဝ်းလႃႇ။ တူဝ်ၵေႃႈပဵၼ်တူဝ်ႁဝ်းလူး ၸႂ်ၵေႃႈပဵၼ်ၸႂ်ႁဝ်းလူး ႁဝ်းၸဵပ်းႁဝ်းပဵဝ်ႇၵေႃႈပဵၼ်ႁဝ်းႁူႉလူး။ ၼႆႉ မၼ်းပဵၼ်ဝႃႇတ သၸ်ႉၸၵလပိုၵ်ႈ။ ၵႂၢမ်းၽြႃးပဵၼ်ၸဝ်ႈ မၼ်းပဵၼ်ဢၼတ်ႉတဝႃႇတ။ ဢၼ်တီႈသပ်းလႅင်းမႃးၼၼ်ႉ ဢၼ်ပွင်ႇဝႃႈ မိူၼ်ၼင်ႇ ႁႂ်ႈမၼ်းႁၼ်ၵႂၢင်ႈၵႂၢင်ႈဝႃႈ ယၢၵ်ႈတူၺ်းၼႂ်းတူဝ်ပိူၼ်ႈ ၼႂ်းတူဝ်ႁဝ်း မၼ်းၵိူင်းယူႇၵူႈဝၼ်း ထဝ်ႈယူႇၵူႈဝၼ်းၼၼ်ႉၼႃႇ။ ပေႃးဝႃႈမၼ်းပဵၼ်ၶွင်ႁဝ်းတႄႉၵေႃႈ ယႃႇပေႁႂ်ႈမၼ်းထဝ်ႈ ယႃႇပေႁႂ်ႈမၼ်းၵိူင်း ႁႂ်ႈမၼ်းၼုမ်ႇသေႇသေႇ။ ၵွပ်ႈပိူဝ်ႈဝႃႈ မၼ်းပဵၼ်လႆႈလႄႈ မၼ်းၸင်ႇလႆႈဝႃႈ မၼ်းၸႂ်ႈၶွင်ႁဝ်း မၼ်းလႅၵ်ႈလၢႆႈၶၢႆႉ ပႂ်ႉၶိင်ႇပႂ်ႉၶၢဝ်းပႂ်ႉယၢမ်း ၶိုဝ်းမၼ်းၵိုတ်းၵေႃႈ မၼ်းၵိုတ်းဢႃႈ မၼ်းၵေႃႈၵႂႃႇတိၵ်းတိၵ်းၵၼ်ၼႃႇ ၵိုတ်းၵွၼ်ႇ ယႃႇပေၼႅတ်ႈထဝ်ႈတိူဝ်ႉ တႃဝၼ်းယႃႇပေၼႅတ်ႈတူၵ်းတိူဝ်ႉ ၶိင်ႇၶၢဝ်းယၢမ်းယႃႇပေၼႅတ်ႈပူၼ်ႉတိူဝ်ႉ ၶႂ်ႈဝႃႈၸိူင်ႉႁိုဝ်ၵေႃႈလႆႈ ဢမ်ႇပူၼ်ႉလႆႈ ဢမ်ႇပူၼ်ႉလႆႈ ၵေႃႈၵႂႃႇတိၵ်းတိၵ်းဢႃႈ။ ၼၼ်ႉၼႃႇ ၸင်ႇတေပွင်ႇဝႃႈ မၼ်းဢမ်ႇၸႂ်ႈတူဝ်ႁဝ်း ဢၼ်ဝႃႈၼၼ်ႉၼႃႇ။ ပေႃးတေႁႂ်ႈမၼ်းၽႄႈတိုၼ်းၽႄႈၵႂၢင်ႈ ၵေႃႈၶိုဝ်းႁဝ်း ပေႃးမီးၺၢၼ်ႇပိင်ႇၺႃႇ ႁူႉႁၼ်တၼ်းၸွမ်းမၼ်းၼၼ်ႉၼႃႇ ၶိုဝ်းၼၼ်ႉ ၶိုဝ်းႁဝ်းပေႃးတေပဵၼ်သမ်ႇမႃႇတိတ်ႉထိ တၢင်းႁၼ်ၸိုဝ်ႈၸႂ်ႈ ႁၼ်ဝႃႈ မၼ်းဢမ်ႇၸႂ်ႈၶွင်ႁဝ်းတႄႉ ဢၼ်ဝႃႈၼၼ်ႉ ၵေႃႈလႆႈဝႃႈ မၼ်းပဵၼ်ဢၼတ်ႉတ။ ၵေႃႈၼႆမႃး ၸႂ်ၵေႃႈ ၼင်ႇၼၼ်ၼင်ႇၵဝ်ႇ။ ပေႃးတူၺ်းၵႂႃႇ မွၵ်ႈၵမ်းၼိုင်ႈၼႆႉ ၸႂ်မၼ်းတေၽူင်ႉတေပိဝ် ဝူၼ်ႉလိုၵ်ႉဝူၼ်ႉလိူဝ် ပဵၼ်လိူင်ႈပဵၼ်လၢဝ်း ငုၼ်းငိတ်းယူႇယၢပ်ႇၶိုၼ်ႈ ၶၢၼ်ႉၶၢၼ်ၸႂ် ၸႂ်ၸႃႉၼႆႉ မၼ်းမွၵ်ႈပေႃႇမႃး။ ၵေႃႈၼႆ ပေႃးမၼ်းပေႃႇမႃးယဝ်ႉၼႆၵေႃႈ ၵမ်ႈၼမ်တႄႉၵေႃႈ ၵႂႃႇတၢင်းလင် ၵႂႃႇတၢင်းၼႃႈ။ ဢမ်ႇၶႂ်ႈၽူင်ႉၵေႃႈၽူင်ႉ ဢမ်ႇၶႂ်ႈပိဝ်ၵေႃႈပိဝ် ထိင်းလႆႈပဵၼ်ပွၵ်ႈၵေႃႈ ၵႂႃႇတိင်ႇ ၵႂႃႇတၢင်း၊ ပေႃးဢမ်ႇၽူင်ႉတၢင်းၼွၵ်ႈၵေႃႈ ၽူင်ႉတၢင်းၼႂ်း၊ ၽူင်ႉတူဝ် ၽူင်ႉၸႂ် ၽူင်ႉၸဵပ်း၊ ပေႃးဢမ်ႇၽူင်ႉတၢင်းၼွၵ်ႈၵေႃႈ ၸွင်ႇတေဝႃႈ ၸႂ်ၼၼ်ႉၵေႃႈ မၼ်းထိင်းလႆႈ ႁၼ်ပဵၼ်ပွၵ်ႈပဵၼ်ၵမ်း ထိင်းလႆႈပဵၼ်ပွၵ်ႈပဵၼ်ၵမ်းၼႆ ပေႃးယဝ်ႉ လႅၼ်ႈၵႂႃႇထႅင်ႈ မိူၼ်ၼင်ႇၸူၼ် ယၢမ်းၸူၼ်ယၢမ်းလၵ်ႉယဝ်ႉၼႆႉ ပေႃးတေၶင်ဝႆႉတႄႉတႄႉ ပေႃးဢမ်ႇလႆႈလၵ်ႉၼႆ ၸႂ်ဢမ်ႇလီဢႃႈ။ တူဝ်ဢမ်ႇၸၢင်ႈလၵ်ႉၵေႃႈ ၸႂ်ႁႃလၵ်ႉဢႃႈ ၸႂ်ႁႃဝူၼ်ႉဢႃႈ တေဝူၼ်ႉၸိူင်ႉႁိုဝ် တေဢွၵ်ႇၵႂႃႇၸိူင်ႉႁိုဝ် မိူၼ်တေၵႂႃႇလၵ်ႉပိူၼ်ႈၼႆၵေႃႈ တေလႆႈႁဵတ်းႁိုဝ်မိူဝ်း တေလႆႈမိူဝ်းၶိင်ႇၶၢဝ်းယၢမ်းလႂ် ၶိင်ႇမိူဝ်ႈပိူၼ်ႈၼွၼ်းႁႃႉ ၶိင်ႇမိူဝ်ႈပိူၼ်ႈလပ်းႁႃႉ ၶိင်ႇလိုၵ်ႉၶိင်ႇလိုၼ်းႁႃႉၼႆ မၼ်းၵေႃႈဝူၼ်ႉယူႇ တိုၵ်ႉဝၼ်းတိုၵ်ႉဝၼ်း ဝူၼ်ႉယူႇ တိုၵ်ႉဝူင်ႈတိုၵ်ႉဝူင်ႈ ဝူၼ်ႉယူႇ တိုၵ်ႉလိူၼ်တိုၵ်ႉလိူၼ်။ ၼႆႉ ၸႂ်ၼႆႉ မၼ်းမိူၼ်ၼင်ႇၸူၼ် မႁႃၸူၼ် ၸူၼ် 500 ၸၼ်ၼၼ်ႉ ၸႂ်ဢၼ်ၽူင်ႉၽူင်ႉပိဝ်ပိဝ် ဢၼ်မၼ်းၵုမ်းထိင်းလႆႈ ဢၼ်မၼ်းဝိၼ်တၢင်းၼႆႉ ဝိၼ်တၢင်းၼႃႈ တေႃႈမၼ်းသွၵ်ႈႁႃတၢင်းၼႆႉတၢင်းၼႃႈ ႁႃတီႈပိုင်ႈတီႈဢိင် ႁႃတီႈၸပ်းယူႇတိၵ်းတိၵ်း ၼၼ်ႉၼႃႇ မၼ်းပဵၼ်ၸႂ်။ ၼႆႉ ပေႃးႁူႉႁၼ်တၼ်းၸွမ်းမၼ်း ႁဝ်းဢမ်ႇၸွမ်းမၼ်း ႁဝ်းဢမ်ႇပၼ်ႁႅင်းမၼ်း မၼ်းၵေႃႈၶိုတ်းၵမ်းလဵဝ်။ ၸင်ႇလႆႈဝႃႈ မၼ်းဢမ်ႇၸႂ်ႈၸႂ်ႁဝ်းၼႆႉ မၼ်းပဵၼ်ဢၼတ်ႉတ ဢၼ်ဝႃႈၼၼ်ႉ။ ပွင်ႇဝႃႈ မၼ်းဢမ်ႇၸႂ်ႈၸႂ်ႁဝ်းၼႆႉ ၵိုတ်း ပေႃးယဝ်ႉဝႃႈ ဢၼ်ဝူၼ်ႉၼႆႉ မၼ်းဢမ်ႇယဝ်ႉသေပွၵ်ႈဢႃႈ။ ဝူၼ်ႉလွင်ႈဢၼ်မၼ်းဢမ်ႇယဝ်ႉၼႆႉ မၼ်းဢမ်ႇယဝ်ႉသေပွၵ်ႈဢႃႈ။ တေလႆႈဝူၼ်ႉဢၼ်တီႈလွင်ႈမၼ်းယဝ်ႉ ဝူၼ်ႉလွင်ႈပိင်ႇၺႃႇ ဝူၼ်ႉလွင်ႈဢၼ်တီႈမၼ်းၵိူတ်ႇၶိုၼ်ႈ ႁွင်ႉဝႃႈပဵၼ်ပရမတ်ႉ။ တေလႆႈႁၼ်ထမ်းႁၼ်တြႃး ၼႂ်းတူဝ်ၼႂ်းၸႂ်ၼမ်ၼမ် ၸုၼ်ႉလႆႈတူဝ်ၸႂ်ၼမ်ၼမ် ၸုၼ်ႉဢႃႇယုဢသၢၵ်ႈသၢႆၸႂ်လႆႈ ဢမ်ႇၵူဝ်လွင်ႈတၢင်းတၢႆ တႃႇတေမႃးတၢင်းၼႃႈၼၼ်ႉ တိုၼ်းတေတၢႆမၢၼ်ႇမၢၼ်ႇယူႇ။ တိုၼ်းဢမ်ႇၵူဝ် မီးၸႂ်ႁတ်းႁတ်းႁၢၼ်ႁၢၼ်ၼႆ ၸုၼ်ႉလႆႈ ၼႆႉႁွင်ႉဝႃႈၺၢၼ်ႇ။ ပေႃးဝူၼ်ႉလွင်ႈၼိုင်ႈ ၸပ်းလွင်ႈၼိုင်ႈ ဢမ်ႇယဝ်ႉ ဢမ်ႇသုတ်း ဢမ်ႇသဵင်ႈသေပွၵ်ႈၼႆ ၼႆႉပွင်ႇဝႃႈ မၼ်းပဵၼ်မိတ်ႉသႃႇတိတ်ႉထိ မိတ်ႉသႃႇသင်ႇၵပ်ႉပ ႁၼ်ၽိတ်းဝူၼ်ႉၽိတ်း။ ၵၼ်ႁႂ်ႈတေႃႇထိုင်ပေႃးမႃး ၸဵပ်းမႃး ၵႅၼ်းမႃး သႅပ်ႇၸိူဝ်းၼႆႉ တီႈမၼ်းပေႃႇၵိူတ်ႇၶိုၼ်ႈမႃး ၸဵပ်း ဢၼ်သႅပ်ႇ ဢၼ်ၵႅၼ်း ဢၼ်မႆႈ ဢၼ်ငုတ်းငိတ်း ယူႇယၢပ်ႇ ၶိုၼ်ႈၶၢၼ်ႉ ၸိူဝ်းၼႆႉ ပဵၼ်တုၵ်ႉၶသဵင်ႈသဵင်ႈ ယႃႇပေၵူဝ်။ ပေႃႇမႃးတၢၼ်ႇႁိုဝ်ၵေႃႈ သဵင်တီႈဢၼ်ဢမ်ႇၸိူၵ်ႈၼၼ်ႉၵေႃႈ ဢမ်ႇမၼ်ႈၵိုမ်း၊ ဢၼ်ဢမ်ႇၶႂ်ႈႁၼ်ၼၼ်ႉၵေႃႈ ဢမ်ႇမၼ်ႈၵိုမ်း၊ ဢၼ်မဵၼ်ယူႇၼၼ်ႉၼႆၵေႃႈ ဢမ်ႇမၼ်ႈၵိုမ်း၊ ဢၼ်ဢမ်ႇလီၵိၼ်ၼၼ်ႉၵေႃႈ ဢမ်ႇမၼ်ႈၵိုမ်း၊ ဢၼ်လီတိူဝ်ႉၼၼ်ႉၵေႃႈ ဢမ်ႇမၼ်ႈၵိုမ်း၊ ဢၼ်ဢမ်ႇၸိူၵ်ႈၼႆၵေႃႈ ဢမ်ႇမၼ်ႈၵိုမ်း။ ပွင်ႇဝႃႈ တုၵ်ႉၶတင်းသဵင်ႈ ဢမ်ႇမၼ်ႈၵိုမ်း၊ ပဵၼ်ဢၼတ်ႉတ။ သဵင်လီၼၼ်ႉၵေႃႈ ဢမ်ႇမၼ်ႈၵိုမ်း၊ ႁၢင်ႈလီၼၼ်ႉၵေႃႈ ဢမ်ႇမၼ်ႈၵိုမ်း၊ ဢၼ်ႁွမ်ၼႃႇၼၼ်ႉၵေႃႈ ဢမ်ႇမၼ်ႈၵိုမ်း၊ ဢၼ်လီၵိၼ်ယူႇၼၼ်ႉၼႆၵေႃႈ ဢမ်ႇမၼ်ႈၵိုမ်း၊ ဢၼ်လီၼုင်ႈလီတိူဝ်ႉလီတွႆႇယူႇၼၼ်ႉၼႆၵေႃႈ ဢမ်ႇမၼ်ႈၵိုမ်း၊ ဢၼ်ၸိူၵ်ႈယူႇၼၼ်ႉၼႆၵေႃႈ ဢမ်ႇမၼ်ႈၵိုမ်း။ ပွင်ႇဝႃႈ ဢၼ်တီႈႁဝ်းဝႃႈလီၼၼ်ႉ ယႃႇပေၼႅတ်ႈၸူမ်းတိူဝ်ႉ။ ဢၼ်တီႈဝႃႈလီၼၼ်ႉၼႆႉ ပေႃးလီမၼ်းတႅၵ်ႇၼႆ မၼ်းၵေႃႈဢမ်ႇလီပေႃႇ။ ၸွင်ႇလီဝႃႈ ဢၼ်လီၼၼ်ႉၵေႃႈ မၼ်းဢမ်ႇမၼ်ႈၵိုမ်း ဢၼ်ဝႃႈၼၼ်ႉ။ ပေႃးယဝ်ႉ မၼ်းၵေႃႈတေလႅၵ်ႈ မၼ်းၵေႃႈတေလႅၵ်ႈလၢႆႈၶၢႆႉၵႂႃႇတိၵ်းတိၵ်းဢႃႈ။ ၸွင်ႇလီဝႃႈ ယႃႇပေတိတ်း ယႃႇပေၸူမ်းတိူဝ်ႉ။ ပွင်ႇဝႃႈ မၼ်းဢမ်ႇမၼ်ႈၵိုမ်း။ မၼ်းပဵၼ်ဢၼတ်ႉတ မၼ်းလႅၵ်ႈလၢႆႈၶၢႆႉတိၵ်းတိၵ်း။ ၸွင်ႇတေဝႃႈ ဢၼ်လႂ်တီႈမၼ်းမၼ်ႈၵိုမ်း ၼၼ်ႉ ပွင်ႇဢၼ်လႂ်မၼ်းမၼ်ႈၵိုမ်းလႃႇ တူဝ်ၸႂ်ၸဵပ်း ၼၼ်ႉမၼ်းမၼ်ႈၵိုမ်း။ ယူၵ်ႉဝိၺ်ႇၺၢၼ်ႇ ဝေႇတၼႃႇ သုၺ်ႇၺတႃႇ ၼၼ်ႉမၼ်းမၼ်ႈၵိုမ်း။ ၸႂ်ၸေႇတသိၵ်ႈ ရုပ်ႈၼၼ်ႉမၼ်ႈၵိုမ်း။ ၶၼ်ႇထႃႇႁႃႈပိူင် ရူႇပၶၼ်ႇ ဝိၺ်ႇၺႃႇၼၶၼ်ႇ ဝေႇတၼႃႇၼၶၼ်ႇ သၺ်ႇၺႃႇၼၶၼ်ႇ သင်ႇၶႃႇရၼၶၼ်ႇ ၶၼ်ႇထႃႇႁႃႈပိူင်ၼၼ်ႉ ဢမ်ႇမၼ်ႈၵိုမ်း။ သပ်ႉပေႇ သင်ႇၶႃႇရႃႇ ဢၼိၸ်ႉၸႃႇ သပ်ႉပေႇ ဢဝ်ပွင်ႇမႃး သတ်ႉတဝႃႇ တင်းမူတ်းတင်းသဵင်ႈ တင်ႈတႄႇ ဢပႄႇသီႇ ၽုမ်ႇမိသီႇ မိူင်းၶူင်းၵၢင်ၼိုင်ႈ မိူင်းၽီႁူၵ်းၶူင်း မိူင်းသၢင် 15 ၶူင်း 26 ပုင်ႇၼၼ်ႉ ၵႃႇမၽဝ ရူႇပၽဝ ဢရူႇပၽဝၼၼ်ႉ ၼႂ်းၽဝသၢမ်ၽဝၼၼ်ႉ မၼ်းမၼ်ႈၵိုမ်း မၼ်းလႅၵ်ႈလၢႆႈၶၢႆႉယူႇ။ ၸွင်ႇတေဝႃႈ မၼ်းလႅၵ်ႈလၢႆႈၶၢႆႉယူႇလႄႈ ၸွင်ႇတေႁွင်ႉဝႃႈ တူဝ်ၸႂ်ၸဵပ်းၼၼ်ႉ ၵွပ်ႈပိူဝ်ႈဝႃႈ မၼ်းမၼ်ႈၵိုမ်းၼႆ တူဝ်ၸႂ်ၸဵပ်းၼၼ်ႉ ပဵၼ်တုၵ်ႉၶ။ ရုပ်ႈ ဝိၺ်ႇၺၢၼ်ႇ ဝေႇတၼႃႇ သုၺ်ႇၺတႃႇ ပဵၼ်တုၵ်ႉၶ။ ၸႂ် ၸေႇတသိၵ်ႈ ရုပ်ႈ ပဵၼ်တုၵ်ႉၶ။ ၶၼ်ႇထႃႇႁႃႈပိူင် ရုပ်ႈ ဝိၺ်ႇၺၢၼ်ႇ ရုပ်ႈ ရူႇပၶၼ်ႇ ဝိၺ်ႇၺၢၼ်ႇၼၶၼ်ႇ ဝေႇတၼႃႇၼၶၼ်ႇ သၺ်ႇၺႃႇၼၶၼ်ႇ သင်ႇၶႃႇရၼၶၼ်ႇ ပဵၼ်တုၵ်ႉၶ။ သပ်ႉပေႇ သင်ႇၶႃႇရႃႇ တုၵ်ႉၶႃႇ သင်ႇၶႃႇရ တင်းမူတ်းတင်းသဵင်ႈ တင်ႈတႄႇ ဢပႄႇသီႇ ၽုမ်ႇမိသီႇ မိူင်းၶူင်းၵၢင်ၼိုင်ႈ မိူင်းၽီႁူၵ်းၶူင်း မိူင်းသၢင် 15 ၶူင်း ႁွင်ႉဝႃႈ ၵႃႇမၽဝ ရူႇပၽဝ ဢရူႇပၽဝ ပဵၼ်တုၵ်ႉၶ။ တူဝ်ၸႂ်ၸဵပ်းၼၼ်ႉ ၵွပ်ႈပိူဝ်ႈဝႃႈ မၼ်းမၼ်ႈၵိုမ်း မၼ်းပဵၼ်တုၵ်ႉၶလႄႈ ၸင်ႇဝႃႈ တူဝ်ၸႂ်ၸဵပ်းၼၼ်ႉ ပဵၼ်ဢၼတ်ႉတ ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ်။ ရုပ်ႈ ဝိၺ်ႇၺၢၼ်ႇ ဝေႇတၼႃႇ သုၺ်ႇၺတႃႇ ပဵၼ်ဢၼတ်ႉတ။ ၵွပ်ႈပိူဝ်ႈဝႃႈ ရုပ်ႈၼၼ်ႉပဵၼ်တုၵ်ႉၶ ရုပ်ႈၼၼ်ႉမၼ်ႈၵိုမ်း ဝိၺ်ႇၺၢၼ်ႇၼၼ်ႉမၼ်ႈၵိုမ်း ဝေႇတၼႃႇၼၼ်ႉမၼ်ႈၵိုမ်း သုၺ်ႇၺတႃႇၼၼ်ႉမၼ်ႈၵိုမ်း။ ၵွပ်ႈပိူဝ်ႈဝႃႈ ရုပ်ႈ ဝိၺ်ႇၺၢၼ်ႇ ဝေႇတၼႃႇ သုၺ်ႇၺတႃႇၼၼ်ႉ မၼ်ႈၵိုမ်းၼႆ ၸင်ႇတေဝႃႈပဵၼ်တုၵ်ႉၶ။ ၵွပ်ႈပိူဝ်ႈဝႃႈ တုၵ်ႉၶ တီႈမၼ်းပေႃႇၵိူတ်ႇၶိုၼ်ႈတီႈ ရုပ်ႈ ဝိၺ်ႇၺၢၼ်ႇ ဝေႇတၼႃႇ သုၺ်ႇၺတႃႇၼၼ်ႉ ပဵၼ်ဢၼတ်ႉတ။ ၶၼ်ႇထႃႇႁႃႈပိူင်ၼၼ်ႉ ၵွပ်ႈပိူဝ်ႈဝႃႈ ရူႇပၶၼ်ႇထႃႇ ဝိၺ်ႇၺၢၼ်ႇၼၶၼ်ႇထႃႇ ဝေႇတၼႃႇၼၶၼ်ႇထႃႇ သၺ်ႇၺႃႇၼၶၼ်ႇထႃႇ သင်ႇၶႃႇရၼၶၼ်ႇထႃႇၼၼ်ႉ ဢမ်ႇမၼ်ႈၵိုမ်းလႄႈ ၸင်ႇတေဝႃႈပဵၼ်တုၵ်ႉၶ။ ၵွပ်ႈပိူဝ်ႈဝႃႈ တုၵ်ႉၶ တီႈမၼ်းပေႃႇၵိူတ်ႇၶိုၼ်ႈမႃးၼႂ်းၶၼ်ႇထႃႇႁႃႈပိူင်ၼၼ်ႉ ပဵၼ်ဢၼတ်ႉတ။ ၵမ်းၼႆႉ သပ်ႉပေႇ သင်ႇၶႃႇရႃႇ ဢၼတ်ႉတႃႇ သင်ႇၶႃႇရ တင်းမူတ်းတင်းသဵင်ႈၼၼ်ႉ ၵႃႇမၽဝ ရူႇပၽဝ ဢရူႇပၽဝ တင်ႈတႄႇ ဢပႄႇသီႇ ၽုမ်ႇမိသီႇ မိူင်းၶူင်းၵၢင်ၼိုင်ႈ မိူင်းၽီႁူၵ်းၶူင်း မိူင်းသၢင် 15 ၶူင်း တင်းပိုၵ်းတင်းမူတ်းတင်းသဵင်ႈ သင်ႇၶႃႇရ တင်းမူတ်းတင်းသဵင်ႈၼၼ်ႉ မၼ်းလႅၵ်ႈလၢႆႈၶၢႆႉ ဢမ်ႇမၼ်ႈၵိုမ်းလႄႈ ၵွပ်ႈပိူဝ်ႈဝႃႈ မၼ်းလႅၵ်ႈလၢႆႈၶၢႆႉ ဢမ်ႇမၼ်ႈၵိုမ်းလႄႈ ၸင်ႇတေဝႃႈ မၼ်းပဵၼ်တုၵ်ႉၶ။ ၵွပ်ႈပိူဝ်ႈဝႃႈ တုၵ်ႉၶ တီႈမၼ်းပေႃႇၵိူတ်ႇၶိုၼ်ႈတီႈသင်ႇၶႃႇရ လႅၵ်ႈလၢႆႈၶၢႆႉယူႇတိၵ်းတိၵ်းလႄႈ မၼ်းပဵၼ်တုၵ်ႉၶ။ တုၵ်ႉၶ တီႈမၼ်းပေႃႇၵိူတ်ႇၶိုၼ်ႈမႃးၼၼ်ႉၼႆႉၵေႃႈ ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈ။ ၵွပ်ႈပိူဝ်ႈဝႃႈ သတ်ႉတဝႃႇ တင်းမူတ်းတင်းသဵင်ႈ ဢမ်ႇႁူႉႁၼ် ဢၼတ်ႉတထမ်းၼႆႉ မၼ်းၵေႃႈႁဵတ်းႁႂ်ႈတၢႆတၢႆၵိူတ်ႇၵိူတ်ႇ။ တီႈတႄႉတႄႉမၼ်း ၶၼ်ႇထႃႇ သင်ႇၶႃႇရ တင်းမူတ်းတင်းသဵင်ႈၼၼ်ႉ ပဵၼ်ဢၼတ်ႉတ။ တူဝ်ၸႂ်ၸဵပ်းၼၼ်ႉ ပဵၼ်ဢၼတ်ႉတ။ ရုပ်ႈ ဝိၺ်ႇၺၢၼ်ႇ ဝေႇတၼႃႇ သုၺ်ႇၺတႃႇၼၼ်ႉ ပဵၼ်ဢၼတ်ႉတ။ ၸႂ် ၸေႇတသိၵ်ႈ ရုပ်ႈၼႆႉ ၸႂ် ၸေႇတသိၵ်ႈ ရုပ်ႈၼၼ်ႉ ပဵၼ်ဢၼတ်ႉတ။ ရူႇပၶၼ်ႇ ဝိၺ်ႇၺၢၼ်ႇၼၶၼ်ႇ ဝေႇတၼႃႇၼၶၼ်ႇ သၺ်ႇၺႃႇၼၶၼ်ႇ သင်ႇၶႃႇရၼၶၼ်ႇၼၼ်ႉ ပဵၼ်ဢၼတ်ႉတ။ သပ်ႉပေႇ သင်ႇၶႃႇရႃႇ သင်ႇၶႃႇရ တင်းမူတ်းတင်းသဵင်ႈ တင်ႈတႄႇ ဢပႄႇသီႇ ၽုမ်ႇမိသီႇ မိူင်းၶူင်းၵၢင်ၼိုင်ႈ မိူင်းၽီႁူၵ်းၶူင်း မိူင်းသၢင် 15 ၶူင်းၼႆႉ ဢၼ်ႁွင်ႉဝႃႈ ၵႃႇမၽဝ ရူႇပၽဝ ဢရူႇပၽဝ တုၵ်ႉၵတိပုင်ႇ သုၵတိပုင်ႇ ဢတုၵ်ႉၶမသုၶပုင်ႇ ၼႂ်းပုင်ႇသၢမ်ပုင်ႇၼၼ်ႉ တင်းမူတ်းတင်းသဵင်ႈ တီႈပဵၼ်သတ်ႉတဝႃႇ တင်းမူတ်းတင်းသဵင်ႈ တီႈဝႃႈမႃး တင်းပိုၵ်းတင်းမူတ်းတင်းသဵင်ႈၼၼ်ႉ မၼ်းပဵၼ်ဢၼတ်ႉတ။ ဢၼ်ၼႆႉ ၸွင်ႇတေဝႃႈ ထမ်းမီးၵေႃႈႁၼ်ယဝ်ႉ ထမ်းၸႂ်ႈၵေႃႈႁူႉယဝ်ႉ။ ၸွင်ႇတေဝႃႈ ႁၼ်ၸႂ်ႈ ႁၼ်ဢၼ်ၸႂ်ႈ ႁူႉဢၼ်ၸႂ်ႈ လႆႈဢၼ်ၸႂ်ႈ ယဝ်ႉၵေႃႈပဵၼ်ဢၼ်ၸႂ်ႈ။ ႁၼ်တႄႉ ႁၼ်ဢၼ်တႄႉ ႁူႉဢၼ်တႄႉ လႆႈဢၼ်တႄႉ ယဝ်ႉၵေႃႈပဵၼ်ဢၼ်တႄႉ။ ပဵၼ်ဢၼ်တႄႉ ပဵၼ်သင်လႃႇ ပဵၼ်ၼိပ်ႉပၢၼ်ႇ။ ၼိပ်ႉပၢၼ်ႇပဵၼ်သင်လႃႇ ဢမ်ႇလႅၵ်ႈလၢႆႈၶၢႆႉ မီးဢၼိၸ်ႉၸ မီးတုၵ်ႉၶ မီးၸႂ်တီႈဢၼ်မၼ်းမၼ်ႈၵိုမ်း ႁဝ်းဝႃႈၼိပ်ႉပၢၼ်ႇတီႈၵတ်းယဵၼ်။ ဢၼ်ၼႆႉ ႁဝ်းဢဝ်ၺၢၼ်ႇပိင်ႇၺႃႇႁဝ်း ဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈၽႂ်း ယႃႇပေဝႃႈထိူင်း။ တီႈဢၼ်ႁဝ်းႁၼ်လႄႈ တီႈဢၼ်ႁဝ်းဝူၼ်ႉ တီႈဢၼ်ႁဝ်းဝူၼ်ႉလႄႈ တီႈႁဝ်းႁၼ်ၼၼ်ႉ ႁႂ်ႈမၼ်းၽဵင်ႇပဵင်းၵၼ်ၵႂႃႇၼႆ။ ဝူၼ်ႉတေႃႇထိုင်ၸဵပ်း ပေႃးသုတ်းသဵင်ႈၵဵင်ႈႁၢႆၵႂႃႇ၊ ဝူၼ်ႉတေႃႇထိုင်တုၵ်ႉၶၼၼ်ႉ ပေႃးသုတ်းသဵင်ႈၵဵင်ႈႁၢႆၵႂႃႇ၊ တတ်းတေႃႇထိုင်ဢတ်ႉတၼၼ်ႉ ပေႃးတူၵ်းပုတ်းၶၢတ်ႇၵႂႃႇ။ ဢၼ်လႂ်တီႈမၼ်းပေႃႇၵိူတ်ႇၶိုၼ်ႈမႃးၼၼ်ႉၼႆႉၵေႃႈ ႁဝ်းမေႃဝူၼ်ႉဝၢင်း တႅပ်းတတ်းပဵၼ် ဢၼတ်ႉတသၽေႃးလႆႈၼႆ။